ၸူဝ်ႈႁဝ်းၶၢႆၶွင်မႃးၼႆႉ ႁဝ်းၵေႃႈပႆႇတၼ်းလႆႈမႃးႁဵတ်းလွင်ႈမူတ်းသႂ်တၢင်းၼွၵ်ႈၼႆႉသေပွၵ်ႈ ၽိူဝ်ႇမႃးတူၺ်းၽုၼ်မုၵ်ႉၽုၼ်လိၼ်လၢႆလၢႆၶႃႈ။ ၶဝ်လႄႈ ၸဝ်ႈၶွင်တီႈဢၼ်ၶၢႆႁႂ်ႈဢဝ်ၵႂႃႇၼႆႉ လၢတ်ႈတဵမ်တၼ်းမႃးယဵမ်ႈတူၺ်းၽၵ်းတူႁူးလႅင်းၶဝ်သေပွၵ်ႈၶႃႈ ၵေႃႈဢမ်ႇႁူႉယဝ်ႉၶႃႈ။ သီမၼ်းတၢင်းၼွၵ်ႈၼႆႉၵေႃႈ လွၵ်းလွၵ်းလႅင်လႅင် ယွၼ်ႉပိူဝ်ႈဝႃႈ မၼ်းပဵၼ်သီၼမ်ႉ ႁႄႉၵေႃႈ ၶဝ်သမ်ႉမႃးတၵ်ႇတၢင်းၼွၵ်ႈလႄႈၼႆႉ မၼ်းႁဵတ်းႁႂ်ႈသီမၼ်းဢမ်ႇၸပ်းၶႃႈ။ ဢၼ်ၼႆႉၵေႃႈ လၢင်ႉယဝ်ႉတူဝ်ႈလီငၢမ်းၵေႃႈ ၶူဝ်းၶွင်ထိုင် မႃးလၵ်ႉဢဝ်တူၼ်ႈမွၵ်ႇႁဝ်းၵေႃႈ ၵႂႃႇဝႆႉတၢင်းၼွၵ်ႈ။ တူၼ်ႈမွၵ်ႇဢၼ်ၼႆႉတႄႉၵေႃႈ ၼႂ်းတၢင်းႁဝ်းတေႁွင်ႉဝႃႈ မွၵ်ႇၶႄႇလႃႇၶႃႈ၊ တၢင်းထႆးၶဝ်ႁွင်ႉဝႃႈ မွၵ်ႇၵႅဝ်ႈ။ ႁဝ်းၵႂႃႇသိုဝ်ႉမႃး ၼိုင်ႈတူၼ်ႈ 100 ငိုၼ်းထႆးၶႃႈဝႃႈ။ ဢၢႆမၼ်းႁွမ်လီၼႃႇၶႃႈ။ ပေႃးဝႃႈႁဝ်းၵႂႃႇတၢင်းၼွၵ်ႈမႃးၼႆႉ ၸႂ်ႁဝ်းၼႆႉ ပေႃးၶျၢမ်းသႃႇလူင်ဝႆႉ ႁိုဝ် ပေႃးႁၢႆလူင်ဝႆႉ ႁဵတ်းၵၢၼ်ႁိုဝ်ႁိုဝ်ၵေႃႈ ၸႂ်မၼ်းၵျေႃႇလီၼႃႇ ဢၢႆႁွမ်မွၵ်ႇဢၼ်ၼႆႉၶႃႈၼႃႇ။ တီႈဝၢၼ်ႈႁဝ်းၼႆႉ မီးဝႆႉတူၼ်ႈၼိုင်ႈ ပႃႈတူၵ်းႁိူၼ်းႁဝ်း ပႃႈတီႈပႃႈတူၵ်းႁိူၼ်းႁဝ်းၼႆႉ မီးဝႆႉ ၶဝ်မီးဝႆႉတူၼ်ႈလူင်ယႂ်ႇယႂ်ႇ ၼႂ်းဝၢင်းၶဝ်ၼႆႉ ႁွမ်ပေႃးႁွမ်တင်းပွၵ်ႈၶႃႈ။ မွၵ်ႇဢၼ်ပဵၼ်တၼၶႃးၼႆႉၶႃႈၼႃႇ။ ၶူဝ်းၶွင်မႃးသူင်ႇ ဢၼ်ၼႆႉၵေႃႈ တေပဵၼ်တီႈၵႃႉတမ်းၵီႇတႃႇၶႃႈ။ တေပဵၼ် 100 ပၢႆၶႃႈ 200 ပၢႆၵေႃႈ ဢမ်ႇႁူႉဝႃႈ ဢမ်ႇတွင်းဢႃႈ။ တေလႆႈဝႃႈ ပဵၼ်လဵၵ်းႁႂ်ႈၶႅင်ႁႅင်းတႄႉတႄႉၶႃႈၼႃႇ။ မၼ်းၵေႃႈဢမ်ႇၸႂ်ႈၵေႃႈ ယဝ်ႉၵေႃႈ ဝၢင်းလီၼႆၵေႃႈ တေလႆႈဝႃႈ ၺႃးဢဝ်လီလီဢႃႈ။ တၢင်းႁဝ်းႁၢမ်ႈလူပ်ႉလၢပ်ႈၶႃႈလႃႈ ၵမ်းၵႂႃႇဝၢင်းတီႈ ၵမ်းလူမ်ႉၽတ်ႉႁႂ်ႈၼႆလူင်ၵႂႃႇၵေႃႈ သင်ထုၵ်ႇလီၶႃႈ။ ဢၼ်ၼႆႉၵေႃႈၼႆႉ တေပဵၼ် ထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ်ၶူင်ႇၶႃႈ။ ဢၼ်ၼႆႉၵေႃႈ သိုဝ်ႉၶူင်ႇမႃး ႁႂ်ႈၵေႃႈ တေမႃးတၢပ်ႈတူၺ်းၵမ်း။